မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ။ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 13 လိူၼ်ထူၼ်ႈ 1 2021 ၶႃႈ။ ပီတႆးၶႃႈ 2115 ၼီႈ။ ၶမ်ႈၶိုၼ်းၼႂ်းဝၼ်းပုတ်ႉၼႆႉၼေႃႈ ၶၢဝ်းယၢမ်း ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်းယၢမ်း 5 မူင်း ၼုမ်ႇ တေမီးယူႇ 3 ႁူဝ်ၶေႃႈၶၢဝ်ႇၼေႃႈ မႃးၼႄပီႈၼွင်ႉၽူႈပၼ်ႁႅင်းၶႃႈ။ မႃးႁူပ်ႉၺႃးၵၼ်တင်းၶၢဝ်းယၢမ်းၼုမ်ႇထႅင်ႈ လႆႈငိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇ ထီႉၼိုင်ႈၼႆႉၶႃႈၼေႃႈ ၸူးၸႂ်ၵူၼ်းမိူင်းတႄႉ ၶႂ်ႈႁႂ်ႈၸုမ်း SSPP မႃးႁူမ်ႈ RCSS မိူၼ်ၸိူင်ႉၼင်ႇ SSNA မႃးႁူမ်ႈ RCSS မိူဝ်ႈပီ 2005 ၼၼ်ႉယဝ်ႉ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် ၶႄႇလႄႈလူင်ပွင်ၸိုင်ႈ ႁူပ်ႉဢုပ်ႇၵၼ် လွင်ႈမိူင်းၶႄႇ ႁဵတ်းႁူဝ်ႉလဵၵ်း ၸွမ်းလႅၼ်လိၼ်တႆးၶႄႇ။ ႁူဝ်ၶေႃႈၶၢဝ်ႇထီႉသၢမ် ၼႂ်းဝၼ်းလုၵ်ႉၽိုၼ်ႉၸိူဝ်ႉၸၢတ်ႈတဢၢင်း TNA TNLA ၶွပ်ႈၶူပ်ႇ 58 ပီ သိုၵ်း TNLA ပိုၼ်ၽၢဝ်ႇၵၢဝ်ႇၼႄဝႃႈ RCSS တိုၵ်းယိုဝ်းသိမ်းဢဝ် တပ်ႉပၢင်သဝ်းၼႆယဝ်ႉ။ ဢေႃႈၶႃႈ ၵေႃႈဢွၼ်တၢင်းသုတ်း သွင်ပီႈၼွင်ႉၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ၵေႃႈၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႃႇ ပီႈၼွင်ႉတႆးၶႃႈ ပေႃးတေလႆႈၶိုတ်းတၼ်းၶၢဝ်ႇၼၼ်ႉၼႃႇၼေႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၶႃႈၼေႃႈ။ ၸူးၸႂ်ၵူၼ်းမိူင်းတႄႉ ၶႂ်ႈႁႂ်ႈၸုမ်း SSPP မႃးႁူမ်ႈ RCSS မိူၼ်ၸိူင်ႉၼင်ႇ SSNA မႃးႁူမ်ႈ RCSS မိူဝ်ႈပီ 2005 ၼၼ်ႉယဝ်ႉ။ ၵွပ်ႈပိူဝ်ႈငဝ်ႈၸိုင်ႈ RCSS ၼႆႉ မၼ်းၸပ်းလႅၼ်လိၼ် ၵပ်းသိုပ်ႇၼွၵ်ႈမိူင်းလႆႈငၢႆႈ၊ ၵူၼ်းၼွၵ်ႈမိူင်းၵေႃႈ ယုမ်ႇယမ်ၽူႈၼမ်း ၸိုဝ်ႈသဵင်ၵေႃႈလိုဝ်းလင်။ ပေႃး SSPP မႃးႁူမ်ႈ RCSS တႄႉ ၵူၼ်းမိူင်းၸူမ်းသေၼႆႉ ႁႅင်းၵေႃႈတေယႂ်ႇလိူဝ်ၵဝ်ႇ။ ၵူၺ်းၼႃႇ ၵွပ်ႈသင် ၸုမ်း SSPP ၶဝ်ၼႆႉ ဢမ်ႇၶႂ်ႈႁူမ်ႈႁွမ်းၵၼ်။ ငဝ်ႈငုၼ်းၶဝ်ၵေႃႈ ယူႇၵၢင်မိူင်း ဢမ်ႇတိတ်းတေႃႇမိူင်းလႂ်လႆႈ ဢမ်ႇႁူမ်ႈ RCSS လႆႈယဝ်ႉ သေဢမ်ႇၵႃး သမ်ႉၶတ်းၶႂၢင် RCSS သေ သမ်ႉဝႃႈ ပူၼ်ႉပႅၼ်ၼႃႈလိၼ် ၸွမ်းၸႂ်ဢူၺ်းလီသေ ယိုဝ်းၶိုၼ်း RCSS ဢၼ်ၼႆႉ ဢမ်ႇၸႂ်ႈလၢႆးႁဵတ်းၵၢၼ်ၸိူဝ်ႉၸၢတ်ႈ။ ပဵၼ်ၸုမ်းဢၼ်ဢဝ်ၵၢၼ်ၸိူဝ်ႉၸၢတ်ႈ ၼႄၼႃႈတိူဝ်ႈသေ ႁဵတ်းၶုၼ်ၼိူဝ်ၵူၼ်းမိူင်းၵူၺ်း။ ယွၼ်ႉပိူဝ်ႈဝႃႈ ၸုမ်းဢၼ်ဢဝ်ၵၢၼ်ၸိူဝ်ႉၸၢတ်ႈ ပဵၼ်ၶိူင်ႈမိုဝ်းၼႆႉ မၼ်းႁႃၵိၼ်ငၢႆႈ မၼ်းမီးၵွင်ႈ မၼ်းမီးဢႃႇၼႃႇ ၼိူဝ်ၵူၼ်းမိူင်းႁဝ်း။ ၵဵပ်းငိုၼ်းၵဵပ်းၶွၼ်ႇၵေႃႈငၢႆႈ ၵဵပ်းၵူၼ်းမိူင်းမႃးႁဵတ်းၶီႈၶႃႈပႂ်ႉယၢမ်းပၼ်ၵေႃႈလႆႈ။ ၵွပ်ႈပိူဝ်ႈၼႆ ၶဝ်ၸင်ႇဢဝ်ၵၢၼ်ၸိူဝ်ႉၸၢတ်ႈ ၼႄၼႃႈတိူဝ်ႈသေ ယူႇၵႂႃႇဝၼ်းဝၼ်းၸိူင်ႉၼႆ။ တၢင်းႁဵတ်းၶဝ်တႄႉ ဢမ်ႇပိူင်ႈသင် မိူၼ်မိူဝ်ႈပီ 1987 ၼၼ်ႉယဝ်ႉ။ ၵၢၼ်ၶၢဝ်ႇၶဝ်ၵေႃႈ ဢမ်ႇၶိုၼ်ႈၸၼ်ႉ ႁႃၶၢဝ်ႇပၼ်ၵူၼ်းမိူင်း လႆႈလူလႆႈႁူႉ ၸွမ်းၼႆၵေႃႈ ဢမ်ႇၶိုတ်းပိူၼ်ႈ။ ၼႃႈဝႅပ်ႉသၢႆႉၶဝ်ၵေႃႈ ပိုတ်ႇၶိုၼ်ႈမႃးမိူဝ်ႈလႂ် မီးလုင်းသိူဝ်ထႅၼ်ႈ ၼင်ႈယူႇတႃႇသေႇ။ ၶၢဝ်ႇမႂ်ႇ ဢမ်ႇသူႈမီး မီးၵေႃႈ ၶၢဝ်ႇဢၼ်ၵူၼ်းသိုၵ်းၶဝ် သီႇႁႃႈၵေႃႉ ၵႂႃႇၸွႆႈပိူၼ်ႈ ပေႃႉၶဝ်ႈၼၼ်ႉၵူၺ်း။ တူၺ်းလၢႆးႁဵတ်းဢၼ်ၶဝ်ၸွႆႈပိူၼ်ႈ ပေႃႉၶဝ်ႈပၢတ်ႇၶဝ်ႈၼၼ်ႉၵေႃႈ ၶဝ်ယိူင်ႈ RCSS ၵူၺ်း ဝႃႈၼႆ။ ပေႃးတူၺ်းၶၢဝ်ႇတႆးလွတ်ႈလႅဝ်းၼႆႉ ၼိုင်ႈဝၼ်း ၶဝ်တႅမ်ႈလူင်း သီႇ ႁႃႈ ႁူၵ်း ႁူဝ်ၶေႃႈၶၢဝ်ႇ SSPP တင်းတပ်ႉသိုၵ်း မႃးၸဵမ်မိူဝ်ႈၵဝ်ႇ ပႆႇတႄႇသၼ်ႇထေႇ တိုၵ်ႉမိူၼ်ၼင်ႇၵဝ်ႇ တိုၵ်ႉမိူၼ်ၼင်ႇၵဝ်ႇလႆႈငိၼ်းၼႃႇ။ ယဵၼ်ၵေႃႈ ႁိုင်ဝႃႈႁိုင်ဢႃႈ၊ လႆႈၵႃႉမႆႉ ၶၢႆမႆႉၵေႃႈ ၼမ်ဝႃႈၼမ်ဢႃႈ။ ၵွပ်ႈသင် တပ်ႉသိုၵ်းၶဝ် ဢမ်ႇၶိုၼ်ႈယႂ်ႇၼၼ်ႉမႃး သိုၵ်းဝႃႉ ၶဝ်ဢမ်ႇဢဝ်ငမ်းယဵၼ် မိူဝ်ႈလဵဝ်ၵၼ်ၼႃႇ ႁဵတ်းသင်သိုၵ်းဝႃႉ ပေႉၶိုၼ်ႈယႂ်ႇလိူဝ်ၶဝ် ပဵၼ်ပၢၵ်ႇပုၼ်ႈၼႃႇ။ ပေႃးၵူၼ်းမိူင်းတႆး တိုၵ်ႉၸႂ်ယႂ်ႇၶဝ်ယူႇတႄႉ ၵၢၼ်ၸိူဝ်ႉၸၢတ်ႈတႆး ယဵၼ်းႁၢႆမူတ်းတႃႇ ၵွပ်ႈၶဝ် ဢမ်ႇၶိုပ်ႈၼႃႈ ယူႇတီႈၵဝ်ႇတီႈလဵဝ်ၼၼ်ႉၵူၺ်း ဝႃႈၼႆဢေႃႈၶႃႈ။ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇ ဢိင်ဢဝ်တီႈၶၢဝ်ႇၶွင်ပိူၼ်ႈတၢင်ႇဝႆႉ ၼႂ်းၾဵတ်ႉပုၵ်ႉၼႆႉၼေႃႈ မႃးဢၢၼ်ႇၼႄပီႈၼွင်ႉ ၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇ လႆႈငိၼ်းၵႂႃႇၸွမ်းၵၼ်ၼႆႉၼေႃႈ။ လွင်ႈလၢႆးလၢတ်ႈသၢင်ႈ တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး SSPP ဝၢၼ်ႈႁႆးၶႃႈ ဢမ်ႇၶိုပ်ႈၼႃႈ ယဝ်ႉၵေႃႈ ဢမ်ႇၶိုၼ်ႈယႂ်ႇၼႆႉၼေႃႈ။ ဢေႃႈၶႃႈ ပေႃးၶႃႈတေမႃးတူၺ်းၼႆႉ မိူၼ်ၼင်ႇသိုၵ်းဝႃႉ ဢဵၼ်ႁႅင်းၵေႃႈယႂ်ႇ မိူၼ်ၼင်ႇယၢမ်းလဵဝ်ၼႆႉ သင် SSPP ဝၢၼ်ႈႁႆး မိူၼ်ၼင်ႇသိုၵ်းဝႃႉၼႆႉၼႆႉၼေႃႈ ၵုမ်းၵမ်ၼႃႈတီႈမိူင်းတႆးပွတ်းႁွင်ႇ လႆႈတင်းသဵင်ႈတင်းမူတ်းသေလႄႈ ဢမ်ႇႁွင်ႉဢူၺ်းလီၶဝ်ႈမႃး ဢုပ်ႉပိူင်ႇၼႃႈတီႈႁင်းၵူၺ်းၼႆႉ ဢၼ်ၼႆႉတေလီတႄႉတႄႉၶႃႈ ပေႃႈမႄႈၵူၼ်းမိူင်းၶႃႈ။ တေဢမ်ႇလႆႈႁၢပ်ႇလၢႆမႃႇလၢႆၵၢၼ်း တေဢမ်ႇလႆႈသႂ်ႇငိုၼ်းပၼ်သိုၵ်းလၢႆမူႇလၢႆၸုမ်း ယဝ်ႉၵေႃႈ ပေႃႈမႄႈၵူၼ်းမိူင်းၼႆႉၵေႃႈ တေဢမ်ႇလႆႈပၢႆႈပၢင်တိုၵ်းသိုၵ်းသိူဝ် ၵွပ်ႈဢမ်ႇမီးသိုၵ်းလၢႆမူႇလၢႆၸုမ်းၶႃႈ။ ယၢမ်းလဵဝ်ၼႆႉ ပေႃးၶႃႈတေမႃးတူၺ်း လၢႆးႁဵတ်းသၢင်ႈတပ်ႉသိုၵ်းဝၢၼ်ႈႁႆး ၵေႃႈဢမ်ႇလႆႈပဵၼ်တပ်ႉသိုၵ်းတီႈဢၼ်မီးဢဵၼ်ႁႅင်းၵူၼ်းယႂ်ႇလူင် ယဝ်ႉၵေႃႈဢမ်ႇလႆႈပဵၼ်တပ်ႉသိုၵ်းတီႈဢၼ်ၶဵမ်ႈၶႅင်ၶႃႈ။ သင်ဝႃႈပဵၼ်တပ်ႉသိုၵ်းတီႈဢၼ်ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇသိုၵ်းဝႃႉၶဝ်ၼႆ မီးဢဵၼ်ႁႅင်းသိုၵ်းၵူၼ်းတင်းၼမ်ၶႃႈ ဢုပ်ႉပိူင်ႇမိူင်းတႆးပွတ်းႁွင်ႇလႆႈပတ်းပိုၼ်ႉ ဢမ်ႇပၼ်သိုၵ်းၸုမ်းလႂ်ၶဝ်ႈမႃးယူႇ ယဝ်ႉၵေႃႈၶဝ်ႈမႃးၵဝ်း ဢၼ်ၼႆႉၵူၼ်းမိူင်းတႆးႁဝ်းၶႃႈၵေႃႈ တေလႆႈမီးတီႈၸႂ်ယႂ်ႇၶႃႈ။ ၵူၺ်းဝၼ်းမိူဝ်ႈၼႆႉ ဢမ်ႇပဵၼ်ၸိူင်ႉၼၼ်ၼႆၼေႃႈ။ သိုၵ်းဢူၺ်းလီပွတ်းႁွင်ႇ သိုၵ်းဝၢၼ်ႈႁႆး ႁွင်ႉဢဝ်ၸုမ်းဢူၺ်းလီတင်းလၢႆမူႇလၢႆၸုမ်း ၶဝ်ႈမႃးသုၵ်ႉယုင်ႈဢွၼ်ၵဝ်း ၼႂ်းမိူင်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ယူႇၵူႈမိူဝ်ႈၵူႈဝၼ်းၼႆၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၵူၼ်းမိူင်းတႆး ပီႈၼွင်ႉၸၢဝ်းၶိူဝ်းမိူင်းသလၢႆး ၸိုင်ႈတႆးႁဝ်းၶႃႈ 55 ၸႄႈဝဵင်း 62,500 လၵ်းမႆးၼႆၼေႃႈ လႆႈထူပ်းတၢင်းယၢပ်ႇၽိုတ်ႇၵၼ်ယူႇ ႁၢၼ်ႉတေႃႇထိုင်ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၼႆၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၶႄႇလႄႈလူင်ပွင်ၸိုင်ႈ ႁူပ်ႉဢုပ်ႇၵၼ်ၼႃႇ လွင်ႈမိူင်းၶႄႇ ႁဵတ်းထူဝ်ႇလဵၵ်းၸွမ်းလႅၼ်လိၼ်တႆးၶႄႇၼႆယဝ်ႉ။ ၵဵဝ်ႇလူၺ်ႈလွင်ႈမိူင်းၶႄႇ ဢဝ်ၶေႃႈဢၢင်ႈ လွင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 သေယဝ်ႉ ႁဵတ်းထူဝ်ႇ ၶဝ်ႈမႃးၼႂ်းလႃႈလိၼ်မိူင်းတႆးၼၼ်ႉၼႃႇ ၽူႈမီးပုၼ်ႈၽွၼ်းသွင်ၽၢႆႇ ႁူပ်ႉထူပ်းဢုပ်ႇဢူဝ်းၵၼ်ၵႂႃႇထႅင်ႈ တီႈၼေႇပျီႇတေႃႇ ဝႃႈၼႆ။ မိူဝ်ႈၽွင်းယၢမ်း ဝၢင်းယီႈ ၽွင်းလူင်ၽၢႆႇၼွၵ်ႈမိူင်းၶႄႇ မႃးတီႈမိူင်းႁူမ်ႈတုမ် မိူဝ်ႈဝၼ်းထီႉ 11 လိူၼ်ထူၼ်ႈ 1 2021 လိူၼ်ၸဵင်လွင်ႈ 13 ၶမ်ႈ ပီတႆး 2115 ၼီႈ ၶၢဝ်းယၢမ်း တၢမ်းၶမ်ႈ 5 မူင်း 15 မိၼိတ်ႉၼၼ်ႉၼႃႇ မီးၽူႈမီးပုၼ်ႈၽွၼ်းမိူင်းၶႄႇ လႄႈ မိူင်းႁူမ်ႈတုမ် မႃးႁူပ်ႉထူပ်းဢုပ်ႇဢူဝ်း တူၵ်းလူင်းၵၼ်ၵႂႃႇ တီႈၼေႇပျီႇတေႃႇၼႆယဝ်ႉ။ ၼႂ်းပၢင်ၵုမ်ၼၼ်ႉၼႃႇ ၽၢႆႇမိူင်းၶႄႇ ၽူႈမီးပုၼ်ႈၽွၼ်းၸၼ်ႉသုင် ဝၢင်းယီႈ ၽွင်းလူင်ၽၢႆႇၼွၵ်ႈမိူင်း မိူင်းၶႄႇ ဢွၼ်ႁူဝ်ၸုမ်းၽူႈတႅၼ်းတၢင် လႄႈ ဢူးၵျေႃႇတိၼ်ႇသူၺ်ႇ ၽွင်းလူင်ၽၢႆႇၵိူဝ်းၵုမ်ၸိုင်ႈမိူင်း မိူင်းႁူမ်ႈတုမ် ဢွၼ်ႁူဝ်ၸုမ်းတႅၼ်းတၢင်သေ ၶိုၼ်ႈႁွတ်ႈဢုပ်ႇဢူဝ်းၵၼ်ၵႂႃႇ လွင်ႈလႅၼ်လိၼ်မိူင်းႁူမ်ႈတုမ်မိူင်းၶႄႇ လွင်ႈႁူမ်ႇလူမ်ႈၸွမ်းလႅၼ်လိၼ် လွင်ႈမိူင်း လွင်ႈႁူမ်ႈမိုဝ်းၵၼ်ၼႃႇ တူၺ်းထိုင်ၸွမ်းလႅၼ်လိၼ် လႄႈ ႁႂ်ႈမိူင်းၶႄႇသိုပ်ႇၸွႆႈထႅမ် ၶၵ်ႉၵၢၼ်ငမ်းယဵၼ်မိူင်းႁူမ်ႈတုမ် လႄႈ လွင်ႈမုၼ်းလႅင်းၶိုၼ်ႈယႂ်ႇ ၸႄႈမိူင်းၸၢဝ်းၶိူဝ်း ႁူမ်ႈတင်းလွင်ႈၵူၼ်းပၢႆႈၽေးမိူင်းယၵ်ႉၶႅင်ႇၸိူဝ်းၼႆႉ ဝႃႈၼႆ။ မိူင်းၶႄႇလွမ်ႉႁူဝ်ႉလဵၵ်းၸွမ်းလႅၼ်လိၼ်မိူင်းတႆး မိူင်းၶႄႇ မိူင်းၶၢင် မိူင်းၶႄႇ တႄႇၸဵမ်မိူဝ်ႈၼႂ်းလိူၼ်ထူၼ်ႈ 10 ၼႆႉၼေႃႈ 2020 ပူၼ်ႉမႃးၼႆႉသေ ႁူဝ်ႉလဵၵ်းဢၼ်ၼႆႉ သိုဝ်ႇၶၢဝ်ႇၼွၵ်ႈမိူင်း ဢွၵ်ႇၶၢဝ်ႇဝႆႉဝႃႈ ပဵၼ်ႁူဝ်ႉ ဢၼ်လွမ်ႉၶဝ်ႈမႃးၼႂ်းလႅၼ်လိၼ်မိူင်းၸိုင်ႈတႆးႁဝ်းၶႃႈၼႆႉၼေႃႈ။ ဢၼ်ၼၼ်ႉၵေႃႈ ပီႈၼွင်ႉတႆးႁဝ်းၶႃႈၵေႃႈ တေလႆႈႁူႉလႆႈႁၼ်ၵၼ်ၵႂႃႇယဝ်ႉၼႆႉၼေႃႈ။ ဢေႃႈၶႃႈ ပေႃးၶႃႈတေမႃးတူၺ်းၼႆႉ မိူင်းႁူမ်ႈတုမ် လႄႈ မိူင်းၶႄႇ မီးလႅၼ်လိၼ်ၸပ်းၵၼ်သေတႃႉၵူၺ်း တီႈဢၼ်ၶႄႇၶဝ်လွမ်ႉႁူဝ်ႉၶဝ်ႈမႃးၼၼ်ႉ မၼ်းပဵၼ်မိူင်းတႆးႁဝ်းၶႃႈၼႆႉၼေႃႈ ဢမ်ႇၸႂ်ႈမိူင်းမၢၼ်ႈၶႃႈ။ မၢၼ်ႈၵေႃႈဢမ်ႇသူၼ်ၸႂ် ဢမ်ႇပေႃးၶႂ်ႈဝႆႉၼမ်ႉၼၵ်းၵႃႈႁိုဝ်ၼႆႉၼေႃႈ ၵွပ်ႈဝႃႈၶႄႇလွမ်ႉႁူဝ်ႉၶဝ်ႈမႃးၼႂ်းမိူင်းတႆးႁဝ်းၶႃႈၵူၺ်း ဢမ်ႇလႆႈႁွမ်ႉႁူဝ်ႉၶဝ်ႈၵႂႃႇၼႂ်းမိူင်းမၢၼ်ႈၼႆႉၼေႃႈ။ ၵွပ်ႈၼၼ် ဝူၼ်ႉဝႃႈမၢၼ်ႈၵေႃႈ တေၵူဝ်ၶႄႇဝႆႉၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ၵွပ်ႈဝႃႈ ၶႄႇပဵၼ်ၵူၼ်းဢၼ်ၸွႆႈလိူဝ်မၢၼ်ႈ မႃး ပီယၢဝ်းၶၢဝ်းႁိုင်ၼႆၼေႃႈ။ ဝႃႈတေပဵၼ်မၢၵ်ႇမိုဝ်ႉၸိုၼ်းယၢမ်း ၶူဝ်းၶုၼ်တၢင်းၶၢႆ ၵူႈၸိူဝ်ႉၵူႈလွင်ႈၵေႃႈ ဢဝ်မႃးတီႈမိူင်းၶႄႇၶႃႈ။ ၵွပ်ႈၼၼ် တႃႇမၢၼ်ႈတေ ဝႃႈႁင်းၶႄႇၼၼ်ႉ ပွင်ႇဝႃႈဢမ်ႇမီးၶႃႈ။ တႄႉတေၶဵင်ႈၶႅင်တေႃႇၶႄႇၼႆၼေႃႈ ပွင်ႇဝႃႈသိုၵ်းမၢၼ်ႈၵေႃႈ တေၵူဝ်ၶႄႇဝႆႉယူႇၶႃႈ ဝၼ်းမိူဝ်ႈၼႆႉၼႆၼေႃႈ။ ၵွပ်ႈဝႃႈ ၶႄႇၸွႆႈထႅမ်သိုၵ်းမၢၼ်ႈ ၵူႈၸိူဝ်ႉၵူႈလွင်ႈ ဢမ်ႇဝႃႈတေပဵၼ်မၢၵ်ႇမိုဝ်ႉၸိုၼ်းယၢမ်း ဢမ်ႇဝႃႈတေပဵၼ်ၵုၼ်ႇၵႃႉတၢင်းၶၢႆ ဢမ်ႇဝႃႈတေပဵၼ် လွင်ႈငိုၼ်းလွင်ႈတွင်း ၵူႈၸိူဝ်ႉၵူႈလွင်ႈၼႆၼေႃႈ ဢဝ်မႃးတီႈမိူင်းၶႄႇၶႃႈ ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ သိုပ်ႇသေမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆၼေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းလွႆတဢၢင်း TNLA ၸုမ်းတပ်ႉၽူင်းၵျေႃႇၼႆၼေႃႈ ၸတ်းႁဵတ်းဝၼ်းၸိူဝ်ႉၸၢတ်ႈတဢၢင်း ၶွပ်ႈၶူပ်ႇ 58 ပီ။ သိုၵ်း TNLA ပိုၼ်ၽၢဝ်ႇၵၢဝ်ႇၼႄ RCSS တိုၵ်းယိုဝ်းသိမ်းဢဝ် တပ်ႉပၢင်သဝ်း TNLA ၼႆယဝ်ႉ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 1 2021 ၶႃႈ ဝၼ်းလိူၼ်ၸဵင်လပ်း ပီတႆး 2115 ၼီႈၼၼ်ႉၼႃႇ သိုၵ်း TNLA ပိုၼ်ၽၢဝ်ႇဝႃႈ ပဵၼ်ဝၼ်းလုၵ်ႉၽိုၼ်ႉၸိူဝ်ႉၸၢတ်ႈတဢၢင်း ၶွပ်ႈၶူပ်ႇ 58 ပီၼႆသေ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉၼႃႇ ယင်းၵၢဝ်ႇၼႄပႃးဝႃႈ တပ်ႉသိုၵ်းၸိုင်ႈတႆး RCSS/SSA တိုၵ်းယိုဝ်းသိမ်းဢဝ် တပ်ႉပၢင်သဝ်း ၸုမ်းမွႆးလီ ဢၼ်ပဵၼ်တပ်ႉသိုၵ်းလွႆတဢၢင်း TNLA ၸုမ်းတပ်ႉၽူင်းၵျေႃႇ တပ်ႉသိုၵ်းဝၢၼ်ႈႁႆး SSPP ဢိၵ်ႇပေႉၵိၼ်ၵူၼ်းၸၢဝ်းၶိူဝ်းတဢၢင်း ဝႃႈၼႆ။ မိူဝ်ႈႁူဝ်လိူၼ်ထီႉ 1 2021 ၼႆႉ ၸဝ်ႈသိုၵ်းဢုမ်ႈၶိူဝ်း ၽူႈၶၢၼ်ပၢၵ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လၢတ်ႈဝႃႈ ပိုၼ်ႉတီႈဝၢၼ်ႈလွႆဢၢၼ် ဝၢၼ်ႈတွတ်ႉသၢင်ႇ ဝၢၼ်ႈပၢင်လေႃႉ ၸႄႈဝဵင်းၵျွၵ်ႉမႄး ဢၼ်သိုၵ်းသွင်ၽၢႆႇ ပဵၼ်ပၢင်တိုၵ်းၵၼ်ၼၼ်ႉၼႃႇ ၽၢႆႇတပ်ႉသိုၵ်းၸိုင်ႈတႆး RCSS/SSA ၶဝ်ပုတ်ႈဢဝ်တီႈယူႇလႆႈလီငၢမ်းယဝ်ႉ။ RCSS သိမ်းလႆႈတပ်ႉၶဝ်ၼႆတႄႉ ဢမ်ႇၸႂ်ႈၼင်ႇၵဝ်ႇ ၵွပ်ႈပိူဝ်ႈသိုၵ်း TNLA ၵမ်းၵမ်းမႃးငွႆးယိုဝ်း RCSS တိၵ်းတိၵ်းလႄႈ ၸင်ႇလႆႈတွပ်ႇတႅၼ်းၶိုၼ်း လမ်းၶိုၼ်း ၶဝ်ၵႂႃႇဢဝ်တီႈယူႇၶဝ် ဢၼ်ၶဝ်ဝႆႉၽႃႈၵႂႃႇၸိူဝ်းၼၼ်ႉၵူၺ်းၼႆယဝ်ႉ။ ၸဝ်ႈသိုၵ်းဢုမ်ႈၶိူဝ်း ယင်းသိုပ်ႇလၢတ်ႈတီႈသိုဝ်ႇၶၢဝ်ႇဝႃႈ တႄႇၸဵမ်မိူဝ်ႈဢွၼ်တၢင်း ၼႃႈတီႈၵုမ်းၵမ် သိုၵ်း TNLA ယူႇၼႂ်းၸႄႈဝဵင်းၼမ်ႉသၼ်ႇ လႄႈ ၸႄႈဝဵင်းမၢၼ်ႈတူင်ႈၼႆၼၼ်ႉယဝ်ႉ။ ယူႇတီႈ RCSS/SSA ဢမ်ႇတွၼ်ႉၵႂႃႇယႃႉၵဝ်းသင်သေလွင်ႈ။ RCSS/SSA တူင်ႉၼိုင်ယူႇသဝ်း ၼႂ်းၸႄႈဝဵင်းၼမ်ႉတူႈ လႄႈ ၸႄႈဝဵင်းၵျွၵ်ႉမႄး ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼႆႉၵေႃႈ မီး 30-40 ပီယဝ်ႉ။ သိုၵ်း TNLA ၸင်ႇႁႃၶိုၼ်းၸူႉႁႅင်းသိုၵ်း ၼႂ်းပီ 2011 2012 သေ ထိုင်မႃးပီ 2015 2016 မီးႁႅင်းသိုၵ်းမႃးယဝ်ႉ ၶိုၼ်းပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS/SSA သေဢမ်ႇၵႃး ယင်းၵၢဝ်ႇၼႄပႃးဝႃႈ RCSS/SSA ပူၼ်ႉပႅၼ်ၼႃႈတီႈတူင်ႉၼိုင် မႃးပွတ်းႁွင်ႇၼႆယူႇယဝ်ႉ။ လွင်ႈသိုၵ်း TNLA ၵၢဝ်ႇၼႄၼႆႉ ဢမ်ႇတြႃးသေဢိတ်း။ ၼွၵ်ႈလိူဝ်သေၼၼ်ႉၼႃႇ သိုၵ်း TNLA ၵၢဝ်ႇၼႄဝႃႈ RCSS ပေႉၵိၼ်ၸၢဝ်းတဢၢင်းၼႆၼၼ်ႉၵေႃႈ ဢမ်ႇမၢၼ်ႇမႅၼ်ႈလႃးလႃး ပဵၼ်ၵႂၢမ်းၸႅၵ်ႇၸၢဝ်းၶိူဝ်း ႁႂ်ႈတႆးလႄႈတဢၢင်း တႅၵ်ႇယႅၵ်ႈၵၼ်ၵူၺ်း။ ၵွပ်ႈပိူဝ်ႈၼႆ ၼင်ႇႁိုဝ်သွင်ၽၢႆႇ ပေႃးတေဢမ်ႇပဵၼ်ပၢင်တိုၵ်းၵၼ်လႄႈ ၵူၼ်းမိူင်းပေႃးတေဢမ်ႇလႆႈတုၵ်ႉၶ ယွၼ်ႉပၢင်တိုၵ်းၼၼ်ႉ ဢၼ်လီတီႈသုတ်းတႄႉ သွင်ၽၢႆႇ လူဝ်ႇလႆႈႁူပ်ႉထူပ်းဢုပ်ႇဢူဝ်းၵၼ်သေ ၵႄႈလိတ်ႈပၼ်ႁႃၵႂႃႇၵူၺ်း ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈ သိုၵ်းတဢၢင်းၼႆႉၼေႃႈ TNLA ၸုမ်းတပ်ႉၽူင်းၵျေႃႇၼႆႉၼေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇၵၢဝ်ႇၼႄ တပ်ႉသိုၵ်းၸိုင်ႈတႆးၶႃႈ RCSS ၼႆႉၼေႃႈ ဝႃႈ ၵႂႃႇသိမ်းဢဝ်တပ်ႉပၢင်သဝ်းၶဝ် ယဝ်ႉၵေႃႈဝႃႈ တပ်ႉသိုၵ်း RCSS ပေႉၵိၼ်ၸၢဝ်းတဢၢင်း ဢၼ်ၼႆႉ ၸဝ်ႈသိုၵ်းဢုမ်ႈၶိူဝ်း ၽူႈၶၢၼ်ပၢၵ်ႇ RCSS လၢတ်ႈဝႃႈ ဢမ်ႇမၢၼ်ႇမႅၼ်ႈ ယဝ်ႉၵေႃႈ ဢမ်ႇၸွမ်းတႄႉၼႆႉၼေႃႈ။ ဢေႃႈၶႃႈ ဢၼ်မိူဝ်ႈၵွၼ်ႇပူၼ်ႉမႃးၼႆႉၶႃႈၼေႃႈ ထိုင်ယၢမ်းလဵဝ် ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းၸိုင်ႈတႆး RCSS ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းၼၼ်ႉ ဢမ်ႇယၢမ်ႈယိၼ်းၼႆႉၼေႃႈ။ ယၢမ်ႈယိၼ်းတႄႉၵေႃႈ သိုၵ်းလွႆတဢၢင်း TNLA ၵဵပ်းၶွၼ်ႇၵူၼ်းမိူင်းႁၢဝ်ႈႁႅင်း ပွတ်းတွၼ်ႈတၢင်ႉယၢၼ်း လႃႈသဵဝ်ႈတၢင်ႉယၢၼ်း ၸိူဝ်းၼႆႉၶႃႈ။ ယဝ်ႉၵေႃႈ ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း တီႉၺွပ်းၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ တင်းၼမ်ၶႃႈ။ ႁႅမ်တၢႆၵူၼ်းဝၢၼ်ႈၵူၼ်းမိူင်းၵေႃႈ တင်းၼမ်မိူၼ်ၵၼ်ၼႆႉၼေႃႈ။ ၵွပ်ႈၼၼ် ဢၼ်ၶဝ်လၢတ်ႈမႃးၼၼ်ႉ ဢမ်ႇၸႂ်ႈလွင်ႈပဵၼ်တႄႉမီးတႄႉ ယဝ်ႉၵေႃႈ ဢမ်ႇၸႂ်ႈလွင်ႈတႄႉၼႆႉၼေႃႈ ပဵၼ်လွင်ႈၵၢဝ်ႇၼႄ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၵူၺ်း ဝႃႈၼႆၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈၶႃႈ။ သင်ဝႃႈပီႈၼွင်ႉၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈၸၢႆးၼုမ်ႇၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၸွႆႈပိုၼ်ၽႄႈပၼ်ၼမ်ၼမ်ၶႃႈ။ ၼင်ႇႁိုဝ်ၽူႈသူင်ထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၶႃႈ ပေႃးတေလႆႈထွမ်ႇလႆႈငိၼ်းၵၼ်ၵႂႃႇၵူႈဝၢၼ်ႈ ယဝ်ႉၵေႃႈ ၵူႈမိူင်းၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။